ယူႇၵျႃႇမႃႇ ဝႃႈၸၢတ်ႈၼွင်ႉၶိုၼ်းလႃႈ ၸူးပီႈၶမ်းဝႃႈ ၵေႃႈမီးတီႈၼွၼ်းမေႃၼႃႇ ႁႂ်ႈၶႃႈသမ်ႉမီးလုၵ်ႈမီးလူင် ႁႂ်ႈတၢင်းသၢႆၸိုင်သမ်ႉမီးသူဢႃႈၼႆၼႃႇ။ သြႃႇၵႃႈၼႆႉ ၵဵတ်းၼႂ်းၵွၼ်ႇပၼ်ႇတႃႇ ပီႈၸဝ်ႈၶမ်းဝႃႈ ပီႈသၢင်ႇသိူဝ်း ၽႃႈၼီႈလၵ်းပႃႇတၵ်ႉၵႃႇ ပီႈၸၢႆးသၢင်ႇ ၽိတ်ႈတႃႇတႃႇဝႃႈဝၼ်း ဝၼ်းၼႃႈလႄႈ ၶဝ်ဝႃႈၼႆၶႃႈ ၶႃႈပၼ်သၽႃႇ ၶႃႈဝႃႈၶႃႈပႆႇတႄႇတၢင်းလၢတ်ႈၸူးၵၼ်ၼေႃႈ။ ၵႃႈၼႆႉ ၸႃႉၶွင်ၼႆႉ ၶွင်ဝၼ်းၵၼ်ယဝ်ႉလႄႈၼႃႇ။ ၼႆႉၵေႃႈ သႃႇသၼႃႇၼႃႇ ပီႈၸၢႆးသၢင်ႇ ၽိတ်ႈၵေႃႈလၢတ်ႈပႃး မႃးပွႆးၵွမ်ႇလႄႈ ၼႆႉၵေႃႈ ပွႆးလႄႈ ၶဝ်ႈဝႃႈ ပွႆးၶွင်လႄႈ ၵေႃႈလႃႈ မွၵ်ႇမႃးၼႂ်းၵၢင်ႁႅဝ်ၸႃႇ လႅပ်ႈၵမ်းပၼ်မၼ်း ႁွႆလူင်းလူင်းၸႃႇ။ ၼႆႉၵေႃႈ ပီႈၸဝ်ႈၸၢႆးသၢင်ႇ ၽိတ်ႈတႃႇဝႃႈ ၼင်ႇဝႃႈ ပိူၼ်ႈၵႃႈၵႃႈဝႃႈ လိတ်ႈဢမ်ႇမီး လူၵ်ႈၵူၼ်းသၢင်ႈ ၵူၼ်းလႆႈၵူၼ်းၸႂ် ႁၢင်ႈလီပီႈၸဝ်ႈ သူပီႈမႃး လွင်ႈဢဝ်ႁႂ်ႈႁဝ်းမႃး။ မဵဝ်းၸၢင်ႈႁဝ်း တဵင်ႈႁႂ်ႈပီႈ ဝႃႈလႆႈတႃႇႁၢင်ႈလီႁၢင်ႈႁဝ်း ပီႈပီႈၼွၼ်း ၵွၼ်ႇတႃႇသေႇ ၽွင်ႈပႆႇႁဝ်း ပႆႇပဵၼ်မႄႈၵွၼ်ႇလႄႈ ၵွၼ်ႇပေႃးၵဵဝ်ႇတင်းသၽေႃးၵၼ်ၼႃႇ မွၵ်ႇၵႃႇမႃႇလီႁၵ်ႉၶႂၢင် မိူဝ်ႈမၼ်းငၢမ်းၼႃႇပီႈၼႃႇ။ သမ်ႉမႃးၼႆႉၵေႃႈ ပီႈၸဝ်ႈၸၢႆးသၢင်ႇၽိတ်ႈၼႃႇ ၼွင်ႉၵေႃႈ ၵေႃႈမႃးလဵၼ်ႈၽြႃးမႃးထၢၵ်ႇဢႃႈ မွၵ်ႇလႄႈၼႂ်းၸႂ်ၼႂ်းၶွင် သမ်ႉမႃးဢဝ်ၼႂ်းၸႂ်ႁႄႉၵႂႃႇ ႁဝ်းၼွင်ႉၵေႃႈ လၢတ်ႈတီႈပီႈသေၶၢင်ႈသေၶႃႈ သႃႇလူႇလႄႈႁဝ်း ၵူတ်းၵၼ်ၵႂႃႇ ပဵၼ်ၼႅင်ႈမိူင်းလွႆ။ ပီႈၸဝ်ႈမီးၵေႃႈ ၸၢင်ႈႁဝ်းၶႅပ်းပီႈႁဝ်း ႁိုဝ်ၵႂႃႇ ႁႃ ၵွၼ်ႇၶႃႈ တီႈလဵဝ်ထႅင်ႈတၢင်းၵႂၢမ်း ပီႈမိူဝ်ႈတၢင်းၼႃႇ ဢွၵ်ႇမၼ်းၼႆႉ မူတ်းၵႂၢမ်းၶဝ် ၼွၵ်ႈၸႂ်ၼႃႇ ၼွင်ႉၶႃႈ ပီႈလႆႈမိူဝ်းဢဝ်ယဝ်ႉယဝ်ႉၼႃႇ။ ၸေႃႇၼမ်လႆႈပႃႇတူဝ် လႃႇၽူဝ်တိူဝ်ႉပႃႇမေး ၸွႆႈၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယႄႇလဵဝ်ယႄႇၶႅၼ်ႇမၼ်ႈ ၸၢႆႇၽေႃႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽေႃႉၸၢႆႇၽႃႉ ၵႃႈမႅတ်ႈၵေႃႈ ဢရၢင်းႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵွပ်ႈပိူဝ်ႈပဵၼ်ပိတ်ႉၸေး ဢယေးယႂ်ႇ တေႃႇၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸဵမ်ဢၼ်ပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃလူ မေႃတႅမ်ႈ မေႃတိ မေႃတွင်း ဢဝ်လိၵ်ႈလၢႆးတႆးႁဝ်း ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇၵေႃႈယဝ်ႉၶႃႈၼေႃႈ တႆးပၢၼ်မႂ်ႇၵေႃႈယဝ်ႉ ပဵၼ်လွင်ႈဢယေးယႂ်ႇ ပဵၼ်ပိတ်ႉၸေး တီႈမီးတၢင်းလမ်ႇလွင်ႈ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇ လီၸင်းလီၸၢၼ်း ဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ မႃးၶႃႈ မႃးထွမ်ႇယိၼ်းၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်သေၵမ်းၶႃႈ။ ၶႅၼ်းတေႃႈထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249. ဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁႅင်ႈ ၶမ်တၢင်ႇလႄႈ ထိုင်ၶမ်သင်ၵႂႃႇၼႆ ၵွပ်ႈသင်လႄႈ ၶမ်ၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ မိူဝ်ႈဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁႅင်ႈ လႄႈ ထိုင်ၶမ်သင်ၵႂႃႇၼႆ ၵွပ်ႈသင်လႄႈ ၶမ်ၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ ဢေႃႈ ယႃႇပေၼေႃႈ ငိုၼ်းၽၢၼ်ၼၼ်ႉ တီႈႁဝ်းၼႃႇ တီႈဢၼ်ႁပ်ႉၽႂ် ၵေႃႈလႆႈသင်ႇယႂ်ႇ ႁပ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႈလဵဝ်ၵူၺ်း ပႆႇလႆႈၼမ်ၸႂ် ပွၵ်ႈၶွင်ၶမ်းၼွင်ႉဢွၼ်ႇပီႈႁိူၺ်း ဝၢႆးမႃးဝၼ်းၼိုင်ႈမၼ်းၼမ်ႁိုင် ၶိုၼ်းၸင်ႇၸွႆႈယဝ်ႉလိုမ်းၵႂႃႇပႅတ်ႈ ၶမ်ၶၢင်ႈသေလႄႈ ႁူပ်ႉၺႃးယဝ်ႉ ၶမ်ၸႂ်ၼမ်။ ၼမ်လိူဝ်ထၢၼ်ႈလႂ်ၵေႃႈ တွၼ်ႈထၢင်ႇတေလႆႈ ပဵၼ်ၸႂ်လႆႈယဝ်ႉ။ ဢၼ်ၵူၼ်းဢွၼ်ႇပီႈၼၼ်ႉ တူၵ်းလိုၼ်းယဝ်ႉ ယိင်းဢႃႈ။ တွၼ်ႈတႃႇ ယိင်းတေဝၢႆးလင် ၸၢင်ႈယိင်းပၢႆႈ မိူဝ်ႈႁပ်ႉၵူၼ်းၵေႃႉမႂ်ႇ ဢၼ်ဝႃႈၼၼ်ႉလႄႈၵေႃႈ ပီႈပွႆႇဝၢင်းၵၼ်ယဝ်ႉ ၵမ်ႈၽၢၼ်ႇၵၼ် လိုမ်းမိူဝ်းလႃႈ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ၼၼ်ႉ ၸႃႉၼႃႇ တီႈဢၼ်ႁပ်ႉၽႂ် ၵေႃႈလႆႈၸႂ်ယႂ်ႇ ႁပ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႉလဵဝ်ၵူၺ်း ပႆႇလႆႈတမ်းၸႂ် မွၵ်ႇၶမ်းၼွင်ႉဢွၼ်ႇပီႈႁိူၺ်း ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸွႆႈယဝ်ႉလိုမ်းၵႂႃႇပႅတ်ႈ ၵမ်ႈၽၢၼ်ႇသေလႄႈ ႁူပ်ႉၺႃးယဝ်ႉ ၶမ်ၸႂ်ၼမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမျၢတ်ႈ။ ဝၼ်းၼႆႉ ဝၼ်းမိူဝ်ႈၼႆႉ လႆႈလွင်ႈမုၼ်တူၼ်ၸႂ် ပၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၼၢင်းၸၢမ်ၶိူဝ်း ၵူၼ်းႁၢင်ႈလီၵူၼ်းလဝ်ႈၶႃႈၼေႃႈ။ ၸၢမ်ၶိူဝ်းၼႆႉ ဢမ်ႇၸႂ်ႈယွမ်းၸႂ်တူင်ႇ၊ ၸၢမ်ၶိူဝ်းၼႆႉ တေလႆႈဢုတ်းဢုတ်းလဝ်ႈလဝ်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ မေႃၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇၶိူဝ်းတႆး လႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးငဝ်းလိူၼ်ၶႃႈ မိူဝ်ႈႁဝ်းႁၵ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸၢႆးငဝ်းလိူၼ်တႄႉ ပိူၼ်ႈလႆႈလပ်းတႃလိုမ်းမိူင်းၵႂႃႇယဝ်ႉ၊ ပိူၼ်ႈလႆႈၶိုၼ်းမိူဝ်းပဵၼ်ယႃႈၸီႉထၢတ်ႈတၢင်းသီႇယဝ်ႉၶႃႈ၊ လႆႈပဵၼ်ႇပွၵ်ႈမိူဝ်းပဵၼ် ယၢမ်ႈပဵၼ်လိၼ်ၵေႃႈ လႆႈၶိုၼ်းပဵၼ်လိၼ်၊ ယၢမ်ႈပဵၼ်ၼမ်ႉၵေႃႈ လႆႈၶိုၼ်းပဵၼ်ၼမ်ႉ၊ ယၢမ်ႈပဵၼ်လူမ်းၵေႃႈ လႆႈၶိုၼ်းပဵၼ်လူမ်း၊ ယၢမ်ႈပဵၼ်ၾႆးၵေႃႈ ၶိုၼ်းလႆႈမိူဝ်းပဵၼ်ၾႆးၶိုၼ်းယဝ်ႉ၊ ပိူၼ်ႈလႆႈလူႉႁၢႆတၢႆၵႂႃႇယဝ်ႉ။ ၵူၺ်းၼႃႇဝႃႈ ၼမ်ႉၵႂၢမ်းတီႈလႆႈလွင်ႈမုၼ်တူၼ်ၸႂ်ပၼ် ၵေႃႈလႆႈထွမ်ႇမိူဝ်ႈလႂ် ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ ပီႈၼွင်ႉႁဝ်းၶႃႈ။ မိူဝ်ႈႁဝ်းႁၵ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ မွင်ၵေႃႉႁၵ်ႉၵၼ်တႄႉ ၵေႃႈပေႉၵေႃႉတီႈလႆႈယူႇၸမ်ၵေႃႈမီး၊ ႁၵ်ႉၵၼ်တႄႉ ပေႉငိုၼ်းၶမ်းၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉႁၵ်ႉၵၼ်တႄႉ ပေႉလီ ပေႉလွင်ႈတၢင်းမဵတ်ႉတႃႇၵေႃႈမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၼႂ်းလေႃးၵၵမ်ႇၽႃႇ တေလီတေၵျႃႉ ယိင်းလႄႈၸၢႆး ၸၢႆးလႄႈယိင်းၶႃႈ။ ပေႃးမီးတၢင်းမဵတ်ႉတႃႇယူႇလူၺ်ႈၵၼ် ဢဝ်လုၵ်ႈဢဝ်လၢင်း ဢဝ်လုၵ်ႈဢဝ်လၢၼ်ပိူၼ်ႈမႃးပဵၼ်မေး ဢမ်ႇၸႂ်ႈလႆႈဝႃႈ ၽူဝ်တေပေႉၵိၼ်ယူႇတႃႇသေႇ ပိတ်ႉပိတ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း ဢဝ်ႁဵတ်းပဵၼ်မၢၵ်ႇၵေႃႇလုင်းယူႇတႃႇသေႇ။ ပႅၵ်ႉသမ်ႉဝႃႈ မီးငိုၼ်းၶမ်းတၢၼ်ႇလႂ် ၽႂ်လႂ်ၵေႃႈဢမ်ႇၶႂ်ႈယူႇၸမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၼၢင်းယိင်းၵေႃႈ မိူၼ်ၼင်ႇၵၼ်ၼႃႇၶႃႈ။ တႅပ်းတတ်းဢဝ်ၽႂ်လႂ်မႃးပဵၼ်ၽူႈဢွၼ်ႁူဝ်ထူဝ်းတၢင်း မႃးပဵၼ်ၽူဝ် မႃးပဵၼ်ပေႃႈၶွင်လုၵ်ႈ ပေႃးၸိူင်ႉၼင်ႇဝႃႈ လႆႈလူလွမ်လုမ်းလႃးၵၼ် မႃးထၢင်ႇယႂ်ႇတေႃႇၵၼ်သေလႄႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင်သေလႄႈ ၽူဝ်ႁဵတ်းမႃးႁႃလႆႈ မေးၵေႃႈမေႃႁွမ်သိမ်းမေႃၵဵပ်း ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ်။ ပၢၼ်ပဵၼ်ၵူၼ်းၵေႃႈ ၶႅမ်ႉလီၼႃႇၶႃႈ။ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ႁဝ်းၵေႃႈတေလႆႈၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ တၢင်းလႅင်းႁူင်းပွႆႇသဵင်ၼေႃႈ တၢင်းလႅင်း FM ၶႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈလၢတ်ႈၵႂၢမ်းတႆး လႆႈၸူဝ်းၵၼ် မႃးသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸဵမ်မၼ်းပၢႆးမွၼ်း လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ၵႂၢမ်းတႆးႁဝ်းၶႃႈ ထွမ်ႇယိၼ်းမိူဝ်ႈလႂ် ဢုပ်ႇတေႃႇၵၼ်မိူဝ်ႈလႂ် ၵႂၢမ်းပေႃႈၵႂၢမ်းမႄႈ မၼ်းပဵၼ်ၵႂၢမ်းယဵၼ်ႇငႄႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းတေလႆႈၼပ်ႉယမ်တေႃႇပေႃႈတေႃႇမႄႈ မီးၽွင်းယၢမ်းလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်တေႃႇၵၼ်ၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉဢေႃႈ ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇ ဝႃႈတေၵႂႃႇၽႄၵႂႃႇသွပ်ႇၵႂႃႇတွပ်ႇ ၶဝ်ႈႁဵတ်းၵၢၼ်တီႈၼၼ်ႈတီႈၼႆႈ တေၶၢႆႉႁူင်းလိၵ်ႈႁူင်းလၢႆးဝႃႈ ယိင်းလႄႈၸၢႆး ၸၢႆးလႄႈယိင်း တေဢွၵ်ႇတႃႈပႆတၢင်းၵႆဝႃႈ ၼင်ႇႁိုဝ်တေလႆႈလွတ်ႈလၢၼ်ႇ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းဝႃႈ ၵႂႃႇငၢႆႈမႃးလူမ်ဝႃႈ ၸႃႉၸိူဝ်းၼႆႉ ႁဵတ်းတၢင်းမၢၵ်ႈမီးၸီးပွႆးယေးၼႆႉ ၸႃႉၸိူဝ်းၼႆႉ တႆႈမိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈပူႇၸေႃႇၵူဝ်းၵႆႇတႆႈမႃးတႃႇသေႇ ၸိူဝ်းၸႃႉတေတႄႇ ပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်းၸတႃႇဝႃႇသၼႃႇ ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ဝႃႇသၼႃႇၵုသူဝ်ႇႁဝ်း တေလႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးလႄႈ ၼင်ႇႁိုဝ်ႁဝ်းၶႃႈ တေလႆႈၸၢမ်ႇၸေႉၸိမ်ႇ ငိုၼ်းၶမ်းပိၵ်ႉၸေး ၼမ်လိူင်ႇၵႂႃႇၼႃႈ ဢဝ်ၽႆးၸပ်းတဵၼ်းတႆႈ သူးတွင်းတိူင်ႇလႆႈလီၼႃႇၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၵၢင်ၼႂ်လႆႈ ၵၢင်ၶမ်ႈလီ ၼႂ်းဝၼ်းမိူဝ်ႈႁိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈပႅတ်ႈၵၼ် လိူၼ်သီႇတေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 8 ၶႃႈ။ ဝၼ်းၼၼ်ႉ တႆႈ 8 ပေႃးပဵၼ် ဢၢင်ႇၵႃႇတီႈ 9 ၶိုၼ်းတႆႈဢဝ်ၶိုၼ်းၶႃႈ။ ဝၼ်းတႆႈ 8 ႁႂ်ႈပဵၼ်ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 4 ၶႃႈဢေႃႈၼေႃႈ ဢမ်ႇဝႃႈ 4 မႂ်ႇ 4 လွင်ႈ ပီႈၼွင်ႉတႆးႁဝ်း ပဵၼ်လိူၼ်ၵူပ်ႉၼႆလႄႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းလႄႈၶိင်ႇၼႃႇလီႇ ၵွင်မွင်းယၢမ်းဢွၼ်တၢင်းသုတ်း ဢမ်ႇလီတႄႇၸႃႉ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဝၼ်းလဵဝ် ပေႃးပဵၼ်လိူၼ် 4 ၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး မိူဝ်ႈၼႆႉၸိူဝ်းၸႃႉ ဢမ်ႇလီတႄႇၸႃႉ ႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ ယုၵ်ႉၶိတ်းတူၵ်းသႂ်ႇ ၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉၼႃႇၼေႃႈ။ ၵမ်းတေလႆႈလူႉႁၢႆတၢႆပႅတ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈမႆႈ ဢမ်ႇလီတႄႇၸႃႉ တႅပ်းမႆႉ သိုဝ်ႉမႆႉ တႃႇတီႈတေႁဵတ်းႁိူၼ်းႁဵတ်းႁူဝ်ႉ မႆႉၵွၼ်ႇ မႆႉပႅၼ်ႈ မႆႉၽၵ်း ၵေႃႈယဝ်ႉ။ မိူဝ်ႈၼႆႉ ငိူင်ႉဝႄႈလွင်ႈမႆႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတႄႇၸႃႉ သိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး ဝၼ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ တႄႇၸႃႉသိုဝ်ႉသတ်းလဵင်ႉ ၵေႃႈပဵၼ်မင်ႇၵလႃႇလီ ငိူင်ႉဝႄႈၵေႃႈ မႃႉမဵဝ်းလဵဝ် သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႇ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈဢေႃႈ ပၢႆဢမ်ႇပေႃး တၢင်းႁိုင် ပိုင်ႈသႂ်ႇၽႃႇတီႇသႅင်ႇ ၶိတ်းတူၵ်းသႂ်ႇ ၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇ ၽေးၶဵၼ်ယႃႉထဝ်ႈၵဝ်ႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႈ 17 ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈၼမ်မိူၼ်ၼင်ႇ ရႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း သူးတွင်းတိူင်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈၶႃႈဢေႃႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႈ တႄႇၸႃႉသႂ်ႇပုၼ်ႈသႂ်ႇပုၺ် တႄႇၸႃႉႁႅၵ်ႈၽုၵ်ႇသွမ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပၢႆဢမ်ႇပေႃး ဢလူဝ်းလူဝ်း ပဵၼ်ဝၼ်းမႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆႈထႅင်ႈ လႆႈလီၼႃႇၶႃႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူၶႅပ်းတိၼ်ၵေႃႈ လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးၵေႃႈယဝ်ႉ လႆႈသိုဝ်ႉလူတ်ႉလႃႉၵႃးၶီႇ လႆႈသိုဝ်ႉတီႈလိၼ်ၵၼ်ၵေႃႈယဝ်ႉ ၸူမ်းသိူဝ်းၸွမ်းၼေႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ႁူပ်ႉထူပ်းထိုၵ်ႇၺႃးယဝ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃးတၢင်းတီႈလီထႅင်ႈၼေႃႈ။ ဢူဝ်ႈ ယႃႇပေလႆႈႁိူတ်ႇယၢင်ႇ ယႃႇပေလႆႈႁႅင်ႈ ႁႂ်ႈတေဝတႃႇၵုင်ႇၵုၼ်းမုၼ်ငဝ်း သြႃႇသမႃႇသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တင်းၵႃႇထႃႇတူဝ်တႅမ်ႈ တင်းၵႃႇထႃႇတူဝ်ၵျုၵ်ႉတူဝ်မုၼ်း တင်းသြႃႇသမႃး တီႈလႆႈၵျုၵ်ႉမုၼ်းပၼ် ပဝ်ႇၵႃႇထႃႇ မျႃႉထွၵ်ႇမျွၵ်ႉပၼ် ၵူႈပၢတ်ႈ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်ႈၽၼ်းပၼ်ထမ်း ပၼ်ငိုၼ်းပၼ်ၶမ်းပၼ်ထမ်း ပၼ်သိၼ်ပၼ်ၵိၼ်ပၼ်တၢၼ်း ပၼ်သုၼ်ႇပၼ်လၢပ်ႈ ပၼ်ၸူၵ်ႈပၼ်လၢပ်ႈ ဢၢပ်ႈမျႃႉထွၵ်ႇမျွၵ်ႉၵၼ် ၵူႈပၢတ်ႈပၢတ်ႈ တီႈလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုင်ၼင်ႇမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ ႁဝ်းၶႃႈယူႇၼႂ်းဝဵင်းၵဵင်းမႆႇ ၵူၼ်းဢိပ်းၵူၼ်းၵိုၼ်း ၵူၼ်းၼမ်တၢၼ်ႇလႂ် ၵႂၢင်ႈယႂ်ႇတၢၼ်ႇလႂ် ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး လၵ်းသွင်ႇၶွင်သူင်းသွင်ႇ သြႃႇသမႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၵျႃႉတမ်းပိုတ်ႇဝိုဝ်ႉပိုတ်ႇလဵၼ်ႈ ၶႂ်ႈဝႆႉတီႈလႂ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶွင်မီးၵုင်ႇမီးမုၼ် ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ၸုၵ်းမုၼ်းပဝ်ႇၵႃႇထႃႇ သႂၢင်းၸႂ်ယဝ်ႉ ၵႂႃႇပုၵ်ႉၸေႃႇလႆႈ ပေႃးၼႂ်းဝဵင်း ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၵႂႃႇပုၵ်ႉၸေႃႇတီႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ တီႈမီးလေႃႉမႃႉၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပူႇၸေႃႇလႆႈတီႈၼၼ်ႈဢေႃႈ။ ယဝ်ႉၵေႃႈ ပေႃႈပီႈၼွင်ႉႁဝ်းၶႃႈ ယူႇတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း ၸႃႉၸိူဝ်းၼႆႉၶႃႈ မႃးပူႇၸေႃႇတီႈမႄႈဝၢင်း တီႈႁိူၼ်းၶွင်ပေႃႈလုင်းၼွႆႉပၼ်ၶႃႈ။ ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇ။ ပေႃးႁဝ်းၵႂႃႇၺႃးၵျွင်းပႃႇလႅတ်ႇယဝ်ႉၼႆၵေႃႈ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် ယူႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇၼၼ်ႉၶႃႈ တီႈႁိမ်းဝၢင်းပႃႇလႅတ်ႇ တီႈႁိူၼ်းပေႃႈၼွႆႉပၼ်ၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းလွႆတဝ်ႇတၢင်းႁွတ်ႇၵေႃႈ ၵႂႃႇပူႇၸေႃႇလႆႈတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ယူႇတၢင်းၼိူဝ်လွႆ တၢင်းမႄႈၸႅမ်ႇ ၸႃႉၸိူဝ်းၼႆႉ မႄႈၼႃးၸွၼ်း မႄႈမႃးလႆး ၸႃႉၸိူဝ်းၼႆႉၵေႃႈ ၵႂႃႇပူႇၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇယူႇၼႂ်းၵႄႈၵၢင် တီႈပိူၼ်ႈထၢႆႇၵူႈၵွပ်ႇလိၵ်ႈဢေႇၵသၢၼ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်း တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈၼႄႇ ပေႃႈထဝ်ႈမႄႈထဝ်ႈၼႄႇ မႄႈပႃႈပေႃႈလုင်းၼႄႇ ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၼေႃႈ ႁဝ်းပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ တေထိုင်မီးပွႆး ပွႆးလိူၼ် 5 ၵူၼ်းတေဢိပ်း ၵူၼ်းတေၵိုၼ်း ၵူၼ်းတေၼမ် ၵွပ်ႈပိူဝ်ႈဝႃႈ လႆႈယိူၼ်ႉၵၼ်ၵၼ်မႃးပဵၼ် 2-3 ပီ ပိူၼ်ႈမီးပွႆးသွၼ်ၼမ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းတေဢိပ်း ၵူၼ်းတေၵိုၼ်း ၵူၼ်းတေၼမ် ၼႂ်းၵႄႈၵၢင်ဝဵင်းၵဵင်းမႆႇ ပႂ်ႉတူၺ်းၶႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈတေၸုၵ်း တီႈတေၼင်ႈ တီႈၼင်ႈၼႆႉ ဢမ်ႇလူဝ်ႇထၢမ် ပီႈၼွင်ႉႁဝ်းၶႃႈၼေႃႈ။ တီႈတေၸုၵ်း ပေႃးတေမီးၶႃႈ မၼ်းတေၵိုၼ်း ၵူၼ်းတေဢိပ်းတေၵိုၼ်းၶႃႈ။ ၽၢႆႇဢၸူဝ်းယႃႉ ပိူၼ်ႈၵေႃႈ ပိုၼ်ၽႄႈ မွၵ်ႇသေႃႇလၢတ်ႈၵႂႃႇ ၵူႈဝၢၼ်ႈၵူႈမိူင်း ႁႂ်ႈပႃးၵၼ်မႃးလႄႇ တီႈဝဵင်းၵဵင်းမႆႇ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ ဢမ်ႇဝႃႈယူႇၼႂ်းဝဵင်းၵဵင်းမႆႇ ယူႇတၢင်းမိူင်းၽၢင် ယူႇတၢင်းမႄႈဢၢႆႈတႃႈတွၼ်း ယူႇတၢင်းဝဵင်းႁႅင် ယူႇတၢင်းၵဵင်းလၢဝ် ယူႇတၢင်းမႄႈသၢႆ တၢင်းၵဵင်းႁၢႆး တၢင်းမႄႈႁွင်ႈသွၼ် မိူင်းပၢႆး တၢင်းလမ်းပုၼ်းလမ်းပၢင် တီႈလႂ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇတိၵႃႇႁဝ်းၶဝ် ႁဵတ်းၵၢၼ်တၢင်ႇတီႈ ယူႇတၢင်းမိူင်းထႆးပွတ်းၸၢၼ်းပုၼ်ႉဝႃႈ ၶဝ်ယူႇၼႂ်းၼမ်ႉပၢင်ႇလၢႆႇဝႃႈ ယူႇတၢင်ႇဝၢၼ်ႈတၢင်ႇမိူင်းဝႃႈ ၶဝ်တေမႃးလႄႇႁႃပေႃႈႁႃမႄႈ မႃးၸႂ်းမႃးယွၼ်းၵၼ်ႇတေႃး ၽွင်းယၢမ်းလိူၼ် 5 ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼႆႉၵေႃႈ တီႈႁဝ်းႁၵ်ႉပႅင်းတေႃႇၵၼ် မီးတၢင်းမဵတ်ႉတႃႇဢီးလူတေႃႇၵၼ် ႁႂ်ႈၶဝ်ဢွၵ်ႇတႃႇပႆတၢင်း မႃးၸွမ်းလူတ်ႉလႃးၵႃးၶီႇၵေႃႈယဝ်ႉ မႃးၼိူဝ်လိၼ် မီးၼိူဝ်ၵၢင်ႁၢဝ်ၵေႃႈယဝ်ႉ မႃးၼိူဝ်ၼမ်ႉၵေႃႈယဝ်ႉ ႁႂ်ႈၶဝ်လႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ ၵႂႃႇငၢႆႈမႃးလူမ် ႁႂ်ႈပီႈၼွင်ႉႁဝ်းၶႃႈ ပူႇၸေႃႇၵူဝ်းၵႆႇတႆႈ လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈပၼ် ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 8 ၼႂ်းလိူၼ် 4 လပ်းၼႆႉၶႃႈ။ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ ဝၼ်းဢၢင်ႇၵႃႇတီႈ 9 ဝၼ်းလိူၼ် 5 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ၶိုၼ်းတႆႈဢဝ်ၶိုၼ်း ပွင်လေႃးၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူႈပီပီၶႃႈ ၸိူဝ်းၸႃႉပိူၼ်ႈလႆႈၼပ်ႉယမ် ပူႇၸေႃႇၵူဝ်းၵႆႇ ၸွင်ႇႁၼ်ၶႃႈ ဢဵၼ်းဢၼ်တီႈတေမႃးၵၼ်ႇတေႃးပေႃႈမႄႈ ဢဵၼ်းဢၼ်တီႈတေမႃးလႄႇႁႃပေႃႈႁႃမႄႈ ဢဵၼ်းဢၼ်တီႈတေမႃးဢဝ်ပေႃႈမႄႈ လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ပႃးၵၼ်ၵႂႃႇလႄႇ ၵႂႃႇမူၼ်ႈၵႂႃႇပျေႃႇ ႁႂ်ႈပေႃႈႁႂ်ႈမႄႈ ႁႂ်ႈပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇ လႆႈၵျေႃႇလႆႈမူၼ်ႈၵၼ် မွင်ၵေႃႉပွၵ်ႈမႃးႁိူၼ်း ၵေႃႈဢမ်ႇထိုင်ႁိူၼ်း လႆႈလူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၶဵၼ်ဢၼ်တရႄႇ ၸွမ်းၵႄႈၵၢင်တၢင်း ပၢႆဢမ်ႇပေႃး မွင်ၵေႃႉပွၵ်ႈမႃးႁိူၼ်း ထိုင်ႁိူၼ်းထိုင်ယေး ပဵၼ်ဢၼ်ဝႃႈ မႃးႁဵတ်းႁႂ်ႈပေႃႈမႄႈ လႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၵိၼ်သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ မိူၵ်ႈမိူၵ်ႈလိူင်ႈလိူင်ႈ ယႃႉတဝ်ႈၵဝ်းတေႃႇၵၼ်သေလႄႈ လႆႈမီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ လႆႈမၢပ်ႇလႆႈမႂ် ဢဝ်လၢၵ်ႈၼၢၵ်ႈၵွင်ႈၵၢင်ႇ မႃးယိုဝ်းမႃးၽၼ်း မႃးႁဵတ်းတၢင်းတီႈဢမ်ႇလီတေႃႇၵၼ် ၼၼ်ႉပေႃးပဵၼ်ၽိင်ႈထုင်းတၢင်းႁၢင်ႈလီ ပွႆႇၵၼ်ႇတေႃးလိူၼ် 5 ပွႆႇသွၼ်ၼမ်ႉလိူၼ် 5 ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃးၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လွႆးၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈ ပႅတ်ႈပၼ် လုၵ်ႈလၢင်းလုၵ်ႈလၢၼ် လႄႈ ပေႃႈမႄႈၸဝ်ႈၵျေးၸူး ၼင်ႇႁိုဝ်ႁဝ်းၶႃႈတေယူႇၵႂႃႇ ၸွမ်းၵၼ်ၵႂႃႇၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႆႈပၼ်ၶဝ်ၶႃႈ ႁႂ်ႈၶဝ်လွတ်ႈၽေးလွတ်ႈလၢင်းၵႂႃႇငၢႆႈမႃးလူမ် ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 8 ယဝ်ႉၵေႃႈ ဝၼ်းဢင်းၵႃးတီႈ 9 ၶိုၼ်းတႆႈဢဝ်ၶိုၼ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၽွင်းယၢမ်းတီႈတေတႆႈပႅတ်ႈၵၼ် ၼိုင်ႈပီမီးၼိုင်ႈပွၵ်ႈ ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ မီးသွင်ဝၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသၢင်းၵျၢၼ်ႇလွင်ႈ ဢလူဝ်းလူဝ်း ၽလၵၢတ်ႈၵျႃႇၼႆႉ လီသေလၢႆၼႃႇ။ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း ၼိုင်ႈပီမီးၼိုင်ႈပွၵ်ႈ ယဝ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇႁဝ်း တေၶိုၼ်ႈတူဝ်ႈတွၼ်းၵႂႃႇၼႃႈ ဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းၶမ်းပီႈၸေႇတင်ႇ ယူႇလီမၢၵ်ႈမီး ၼမ်လိူင်ႇတူဝ်ႈတွၼ်းၵႂႃႇၼႃႈ။ သၢင်းၵျၢၼ်ႇတေတူၵ်းမိူဝ်ႈလႂ် တေႁူင်မိူဝ်ႈလႂ် သၢင်းၵျၢၼ်ႇတေၶိုၼ်ႈမိူဝ်ႈလႂ် ဝၼ်းတီႈၵႃႈႁိုဝ် လိူၼ်မႂ်ႇလိူၼ်လွင်ႈလၢႆၶမ်ႈ တေၶတ်းသိပ်း ၶတ်းၸႂ်သိပ်း ပိုၼ်ၽႄႈ ၵူႈမိူဝ်ႈၵူႈဝၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းတိတ်းတၢမ်း ယႂ်ႇယႂ်ႇၼမ်ၼမ် သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တႆးၵေႃႉတႆးသေႇ တေပွၵ်ႈမႃးႁႃၵၼ် ႁႂ်ႈၶဝ်လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆး ၼႂ်းၽွင်းယၢမ်းပွႆးၵၼ်ႇတေႃးလိူၼ်ႁႃႈ ပွႆးသွၼ်းၼမ်ႉလိူၼ်ႁႃႈ။ ယႃႇပေလိုမ်းၶႃႈ ႁဝ်းယူႇယၢၼ်ၵႆၼႆႉ ၸႃႉၸိူဝ်းၼႆႉ လႆႈယူႇမိူဝ်ႈလႂ်ၼႆႉ ၸႃႉၸိူဝ်းၼႆႉ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉပၼ်ၶဝ်ၶႃႈ။ ၵွပ်ႈပိူဝ်ႈမွင်ၵေႃႉၼႆႉ ယူႇမိူင်းထႆးပွတ်းၸၢၼ်းပုၼ်ႉလူး ယူႇယၢၼ်ၵႆၼႃႇ ၶဝ်ဢမ်ႇလႆႈၵူဝ်းၵႂၢႆးတႆႈႁေပွၵ်ႈ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ႁႂ်ႈၶဝ်လႆႈတႆႈၶႃႈ။ ၼင်ႇႁိုဝ် ၵူၼ်းႁိမ်းႁွမ်းႁဝ်း ၶဝ်တေဢမ်ႇလႆႈပၼ်တၢင်းမႆႈၸႂ်ႁဝ်းလူး ပေႃးၶဝ်ယူႇလီမၢၵ်ႈမီး။ ၵူၺ်းၼႃႇ ပေႃးၶဝ်တူၵ်းယၢပ်ႇတူၵ်းၵိၼ်း ႁၢမ်းၵၢၼ်ႁၢမ်းငၢၼ်းဝႃႈ ဢိုပ်းၶဝ်ႈဢိုပ်းၼမ်ႉဝႃႈ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းဝႃႈ ၵမ်းၼၼ်ႉၵေႃႈ တၢင်းၶီတၢင်းလိူတ်ႇတၢင်းမႆႈ မႃးပၼ်ႁဝ်းဢႃႈ။ ပေႃးၸိူင်ႉၼင်ႇၼၼ် ၶဝ်မႃးလႄႇမႃးၸႂ်ႉ ႁႂ်ႈၶဝ်လႆႈပုၵ်ႈၸေႃႇမိူဝ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း တီႈၼႃးၵၢၼ်ၶဝ်သေလႄႈ ၼင်ႇႁိုဝ်ၶဝ်တေႁဵတ်းတေႃႇၵေႃႇမၢၼ်ႇၵေႃႈ ယႃႇပေလိုမ်းၶႃႈ။ ဢၢႆႈၸၢႆးတေမႃးမိူဝ်ႈလႂ် လုၵ်ႈယိင်းတေမႃးမိူဝ်ႈလႂ် မႃးယဝ်ႉပုၵ်ႈၸေႃႇ ႁႂ်ႈၶဝ်လႆႈပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပွၵ်ႈမိူဝ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၶဝ်ပႃး ႁဝ်းၸိူဝ်းၸႃႉယူႇၸမ် တီႈပဵၼ်ၶွင်တႄႉတႄႉ ပုၵ်ႈၸေႃႇမႃးဝႆႉပၼ်ၶဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်ပၢၵ်ႇၶွင်တွၼ်ႈ ၶွင်ၼပ်ႉယမ်ၵူဝ်းၵႂၢႆး တီႈမီးၵႃႇထႃႇဢႃႇၸရိယႃႇ မီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႉတူဝ်မုၼ်း ၶွင်တႄႉတႄႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပၵၢၼ်မိူင်းၽၢင်ၼႆႉ မွင်ၵေႃႉလုၵ်ႈလၢၼ်ယူႇယၢၼ်ၵႆၼႃႇ ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇမႃးဝႆႉပၼ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၶိုၼ်ႈၶိုၼ်ႈ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆးၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆးတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ လုၵ်ႈလၢင်းလုၵ်ႈလၢၼ် မွင်ၵေႃႉၵေႃႈယူႇယၢၼ်ၵႆၼေႃႈ ၼႅတ်ႈပုၵ်ႈၸေႃႇမႃးဝႆႉပၼ်ၶႃႈ ၵူမ်ႈတၼ်းၶိုတ်းပိူၼ်ႈ ၵွပ်ႈပိူဝ်ႈဝႃႈ ပေႃးလိူၼ်ႁႃႈမႃး ၵူၼ်းတေပုၵ်ႈၸေႃႇတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းသွၵ်ႉၵျႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈထိုင် ၽူႈတီႈၵေႃႉတီႈ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႇတိူၵ်ႈပႅၵ်ႇ တီႈဝႆႉႁွမ်သိမ်း ငိုၼ်းၶမ်းပီႈၸေး တေတႃးသီႁိူၼ်းသီယေးၼႆႉ တႃႇႁဝ်းၶႃႈတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ ထဝ်ႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ပေႃးပဵၼ်ၵူၼ်းဝၼ်းသွၵ်ႉၵျႃႇ။ ၵူၺ်းၼႃႇဝႃႈ ၵူၼ်းဝၼ်းသွၵ်ႉၵျႃႇ ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တီႈတူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင် ၸႂ်ႉသီၼမ်ႉထၢၼ်ႇၼမ်ႉသၵျႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး။ တိုၼ်းလႄႇၵၼ်သုင်သွင် ၸႂ်ႉသီလႅင် သီၶမ်း သီၶွင်ႇ သီၼမ်ႉထၢၼ်ႇၼမ်ႉသၵျႃႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ လႄႇၵၼ်သုင်သွင် ၸႂ်ႉသီၶဵဝ် သီလိူင် သီလမ် ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၼႆႉပိူၼ်ႈႁူပ်ႉထူပ်းထိုၵ်ႇၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈပုၵ်ႈၸေႃႇၵူဝ်းၵႂႆႇတႆႈတႃႇသေႇ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပၢႆဢမ်ႇပေႃးတႃႇ ဝၼ်းသင်ၵျၢၼ်ႇလွင်ႈ ဝၼ်းသင်ၵျၢၼ်ႇၶိုၼ်ႈ ႁဝ်းၶႃႈတေၵႂႃႇပုၵ်ႈၸေႃႇမႃးဝႆႉ ၵႂႃႇၵမ်းဢဝ်ၵမ်းသၢဝ်းၸုမ်ႇ ပေႃးၸေးလေး ၼၼ်ႉၼႃႇ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်း ပူင်ၼမ်ႉမႆႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃး ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်း လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းသင်လီ ဢမ်ႇႁဵတ်းသင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ဢွၵ်ႇတႃႈပႆတၢင်းၵႆ ၶၢႆႉတီႈယူႇတီႈၵိၼ်လႆႈဝၼ်းလႂ် ယွၼ်းလိူဝ်ၵိၼ်ၼမ်ႉၼိုင်ႈၵႅပ်ႈၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ ယွၼ်းတေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ထႅင်ႈပုၵ်ႈၼိုင်ႈၶႃႈ။ ၼမ်ႉၵႂၢမ်းၸၢႆးၶုၼ်သႃဢွင်ႇ ၼွင်ႉမီးယူႇလႂ် သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ထိုင်ၶဝ်မႃးယဝ်ႉ ၼွင်ႉမီးယူႇလႂ် ၶေႃႈၼိုင်ႈၸၢင်ႈသိူဝ်း မိူဝ်းၼၢင်းပၢႆႈၵႂႃႇၵႆ ၼႂ်းၵၢင်ၸႂ် ၶႂ်ႈထူပ်းၼွင်ႉယူႇယဝ်ႉ ယဵၼ်ယၢပ်ႇၼႃႇ ပၼ်ၸႂ်ပီႈမႂ်ႇၸႂ်။ ၶဝ်ၵေႃႈမႆႈႁႅင်းႁဵဝ်ႇသေ ႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် တၢႆၵေႃႈမိူၼ်မႂ်ႇ ပဵၼ်သင်ၶိုၵ်ႉၶေႃးၶူမ်။ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸႂ်မွင်းၼွင်ႉပၢၼ်ပေႃးၽႄႈၸပ်းယွၼ်ႉ ႁွင်ႉၵႂၢမ်းမွၵ်ႇထၢင်ႇၼွင်ႉယိၼ်းၼႂ်းယၢမ်းလဵဝ် ပေႃးႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢၼ်သေဝၢၼ် ပီႈတိုၵ်ႉငႄႈ ပၢၼ်ၼွၼ်းဢိူၺ်း ႁဵတ်းသင်ၼၼ်ႉ ဢၼ်ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းဢႃႈ ၶႅမ်ႉတႃလိူတ်ႈမႆႈ ယဵၼ်တွၼ်းလႆႈ ယွၼ်ႉလႆႈယႂ်ႇလူင် တူဝ်ယဝ်ႉၼမ်ႉတႃ။ လမ်ႁဵဝ်ႇလႄႈ တွင်ႉလွႆယၢမ်းလဵဝ် ၸၢႆးၵေႃႈ မိူၼ်ဝႆႉၵႅၼ်ႇသင် ပဵၼ်ၶေႃႈၶူမ်။ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈယၢမ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉၼေႃႈ။ ၸၢႆးမွင်းၼွင်ႉပၢတ်ႇပေႃးၽႄႈၸပ်းယွင်ႈ ၶွင်ၵႂၢမ်းမွၵ်ႇသင်ႇၼွင်ႉယိၼ်းၼႂ်းယၢမ်းလဵဝ် ၵေႃႉႁၵ်ႉပီႈဢိူၺ်း တွင်းၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဝၢၼ်သဵင်ဝၢၼ် ပီႈတိုၵ်ႉငႄႈ ပႃႈၼွၼ်းဢိူၺ်း ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းၼႃႈ ၼမ်ႉတႃလိူတ်ႈမႆႈ ယဵၼ်ပွၼ်ႈလႆႈ ၵၼ်လႆႈယွႆႈလူင်း တူဝ်လဵဝ်ၼမ်ႉတႃ။ ၸူမ်းတႄႉတႄႉတႃႉ ၶွပ်ႈၶုၼ်းမုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ သြႃႇသမႃးၸဝ်ႈႁဝ်းၶႃႈ တၢင်းၽႃတႅၵ်ႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇတၢင်းမႄႈတႅင်ၼေႃႈ ပဵၼ်ဝႃႈပိူၼ်ႈမီးပွႆးမီးလၢမ်းၵၼ် တၢင်းၵျွင်းတီႇယသထၢၼ် တၢင်းမႄႈတႅင်ပႃး ဢူဝ်း ထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ပွတ်ႇၸေႇတီႇ မိူၼ်ၼင်ႇပီႈၼွင်ႉတၢင်းတႃႈၶီႈလဵၵ်းၼေႃႈ လုၵ်ႈလၢင်းလုၵ်ႈလၢၼ် တေမႃးၵၼ်ၼမ် ပီၼႆႉ ပွတ်ႇၸေႇတီႇ တေၵႂႃႇပုၵ်ႈၸေႃႇမႃးဝႆႉပၼ်ၶဝ်ၶႃႈ တေတႆႈပၼ်ပႃး ဝၼ်းလိူၼ်သီႇလပ်း ဝၼ်းတၼင်းလႃး ဝၼ်းၸၼ်တီႈ 8 ၼႆႉ တႆႈပၼ်ၶဝ်ၼေႃႈ။ ဢမ်ႇဝႃႈၶဝ်ၵႂႃႇတႃႇပႆတၢင်းၼိူဝ်လိၼ် မိၼ်ၼိူဝ်ၵၢင်ႁၢဝ်မႃးၵေႃႈယဝ်ႉ ႁႂ်ႈၶဝ်လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵႂၢင်ႈငၢႆႈ မႃးလူမ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃး ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်ႈပိူဝ်ႉၼေႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ မိူၼ်ၼင်ႇတၢင်းမႄႈသၢႆတႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၵူၺ်းၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ်ဢေႃႈ သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ်ၶႃႈ ၸမ်ၸမ်ၵေႃႈမီး တၼင်းၼူၺ်ႇ ဝၼ်းတိတ်ႉတီႈ 31 တၼင်းလႃး ဝၼ်းၸၼ်တီႈ 1 ၶႃႈ။ လူင်းၼႃႈၵၢၼ်မႂ်ႇ 31 လႄႈ ဝၼ်းတီႈ 1 ၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶႅၼ်းတေႃႈႁႂ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႆႉ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်းသုၼ်ႇယွၼ်းလၢပ်ႈ ပိုတ်ႇၸူၵ်ႈပိုတ်ႇလၢပ်ႈ ၼမ်ႉႁိုဝ်းၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း ၽၵ်းတူၵၢၵ်ႇသေႃးသဵၼ်ႈတၢင်း တေပိုတ်ႇၽုၺ်ႇပၼ်ႁဝ်း ၼင်ႇႁိုဝ်ဝႃႇသၼႃႇႁဝ်း ၵုသူဝ်ႇႁဝ်း တေလႆႈပိုတ်ႇၽုၺ်ႇ ပႃႇရမီႇၽွၼ်းလီ တီႈႁဝ်းၶႃႈလႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် တေလႆႈမျၢတ်ႈထွၵ်ႈမျွၵ်ႈပၼ်ႁဝ်း ၼင်ႇႁိုဝ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ တေလႆႈၸၢမ်ႇၸေႇၸိမ်ႇ ငိုၼ်းၶမ်းပီႇၸေး ၼမ်လိူင်ႇ တၢင်းယူႇလီမၢၵ်ႈမီး မိူၼ်ၼင်ႇပိူၼ်ႈလႆႈ ဢဝ်ၽႆးၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉတီႈ 31 ဢဝ်လႅမ်ႈၸေႇၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆး ယႂ်ႇၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ် တီႈသႅင်ႇလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်းၶၢႆၵူၺ် ပေႃးလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉ ပုၵ်ႈၸေႃႇတီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ယူႇၼႂ်းသဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ ပီႈၼွင်ႉၼင်ႇတၢင်းၼွၵ်ႈဝဵင်းၼေႃႈ ပႃႈပေႃႈပႃႈမႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပၢႆႈၽေးမၢၵ်ႇၵွင်ႈမၢၵ်ႇၵၢင်ႇ ပၢႆႈၽေးတိုၵ်းၽေးယိုဝ်းမႃး မႃးယူႇၸွမ်းလုၵ်ႈလၢၼ်လုၵ်ႈလၢၼ် ၵေႃႈပႃးၵၼ်ၵႂႃႇပေႃႉထၢတ်ႈပုင်ႇ ပဵၼ်တီႈၵိုၵ်းမၢႆတွင်းဝႆႉ ၵႂႃႇပုၵ်ႈၸေႃႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ႇၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼၼ်ႈ သႅင်ႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၶႃႈ။ ၽိူဝ်ႇၽိူဝ်ႇတေလႆႈတေႃႉမိူဝ်းပၼ် ၶိုၼ်ႈႁူၺ်ႈၶိုၼ်ႈလွႆၵႂႃႇ ယႃႇပေလိုမ်းၶႃႈ။ ယူႇယၢၼ်ၵႆၼႅတ်ႈႁၢင်ႈႁႅၼ်းဢွၼ်တၢင်း တႃႇႁဝ်းတေတႆႈပႅတ်ႈ ၼႂ်းလိူၼ်လပ်း တႆႈဢဝ်ၼႂ်းလိူၼ်ႁႃႈမႂ်ႇ ယဝ်ႉၵေႃႈ တႃႇတီႈတေၵူဝ်းၵႂၢႆႇတႆႈ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ သၢင်းၵျၢၼ်ႇလွင်ႈ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃးၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ယူႇၼႂ်းဝဵင်းပၢင်မၢၵ်ႇၽႃႉ ယူႇတီႈၼႃႈၵဵတ်ႉၵႃႇၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈၼေႃႈ။ မီးမၢႆၽူင်းၵေႃႈ တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း ၼႂ်းဝဵင်းၼွၵ်ႈဝဵင်းၵေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ။ ႁဵတ်းႁၢင်ႈႁဵတ်းၽၢင် ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း၊ ၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင် သီၶွင်ႇ သီၶမ်း သီလိူင်ဝႃႈ ၸႃႉၸိူဝ်းၼႆႉၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ႁဵတ်းၶႅင်ၸလမ်ယူႇၼႂ်းၸႂ်သေလႄႈ ၸႂ်ႉၽႃႈၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တႃႇတီႈတေသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၼွင်ႉပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူဝ်ႈၼင်ႇပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ဢၼ်ၼႆႉ မိူင်းထႆးပွတ်းၵၢင် မိူဝ်ႈၼင်ႇပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ တေၵႂႃႇပုၵ်ႈၸေႃႇပေႃႈၸေးလေး လႆႈလိုဝ်ႈၵႃႈၼေႃႈ ဝၼ်းၼၼ်ႉၶႃႈ။ တေမႃးတႆႈၵၢင်ၶမ်ႈၶႃႈ။ ပုၼ်ႈၼိုင်ႈ တေတႆႈပႅတ်ႈ လိူၼ်သီႇလပ်းဢေႃႈ တၼင်းလႃႇ ဝၼ်းၸၼ်တီႈ 8 ပုၼ်ႈၼိုင်ႈ တေဝႆႉတႆႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈၶႃႈ။ ႁဝ်းၶႃႈ ဢမ်ႇၵၢတ်ႈဢမ်ႇၵျႃႇႁေပွၵ်ႈၶႃႈ။ ၼၼ်ႉၼေႃႈ ဢၼ်ၼႆႉ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈ ၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ပီႈၼွင်ႉသရပီး ပီႈၼွင်ႉၼွင်ႁွႆ ပီႈၼွင်ႉႁၢင်လူင်ဝႃႈ ႁိမ်းႁွမ်းၼႄၸပ်း သရပီး ၵဵင်းမႆႇ တၢင်းလမ်းပုၼ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉတၢင်းမႄႈၵႃႉ ပီႈၼွင်ႉသၼ်ၵမ်ပႅင်း ၸႃႉၸိူဝ်းၼႆႉ ပီႈၼွင်ႉမေႃႇသၢင်ႇ ပီႈၼွင်ႉတၢင်းၶူဝ်မုင်း ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 30 ၶႃႈ ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်သီႇလွင်ႈ 6 ၶမ်ႈၶႃႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းလီတဵမ်ထူၼ်ႈ ၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းပႅတ်ႈ တၢၼ်ႇတၢၼ်ႇယႃႇယႃႇ တႃႇတီႈတေႁဵတ်းႁႅၵ်ႈလႆႈ ၵေႃႈမီးယူႇမွင်မဵဝ်း မျၢတ်ႈၼမ်ႉတွၼ်း ၵေႃႈမီးမွၵ်ႈ 70-80 ၼၼ်ႉၶႃႈယဝ်ႉ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵျူဝ်းၼမ်ႉတွၼ်း ဢမ်ႇတဵမ်ထူၼ်ႈလီၼႆလႄႈ ႁႂ်ႈၵႂႃႇတႆႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ ပဵၼ်ဝၼ်းထလိတ်ႉထေႃးယၢမ်းၶႃႈ။ တေလႆႈပေႇၼီႈပေႇသိၼ်ၼႄႇ တေလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ဝႃႇသၼႃႇတေႁူပ်ႉထူပ်းထိုၵ်ႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇဢဝ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉပႃ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼၢင်းယိင်းထႅင်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး ႁဵတ်းပွႆးသွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်း တေသုတ်းမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ပွၵ်ႉလဵဝ်ၵၼ် ၼႃႈၵၢၼ်လဵဝ်ၵၼ် ငိူင်ႉဝႄႈၶႃႈ ၵမ်းမၼ်းတေယႃႉတဝ်ႈၵဝ်းတေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၵႅပ်းတိၼ်ၵေႃႈ ဢမ်ႇပႆႇလီၶႃႈ၊ ၵႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ငိူင်ႉဝႄႈၶႃႈ ၸႃႉၸိူဝ်းၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးႁဝ်းၶႃႈၼေႃႈ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၵပ်းသိုပ်ႇပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈလၢင်းၶိူဝ်းၶႃႈ တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၼေႃႈ။ တေမႃးၶီႇႁိူဝ်းလဵၼ်ႈၼမ်ႉတဵင်း တေမႃးလဵၼ်ႈၼမ်ႉတဵင်းၵေႃႈ လႆႈလီၼႃႇ ၶၢဝ်းၼႆႉၼေႃႈ။ ၸၵ်းၸေႈၵေႃႈ ႁွင်ႉသဵင်လိုဝ်းလင် ၸွမ်းသွင်ၽင်ႇၼမ်ႉတဵင်းဢႃႉ ၶၢဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မႃးပူႇၸေႃႇတီႈလၢင်းၶိူဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပူႇၸေႃႇၵူဝ်းၵွႆႇလႆႈ တီႈသႅင်ၼွင်ႉၼၢင်းလမ် တီႈဝဵင်းပုင်ႇပႃႇၶႅမ်ၶႃႈ။ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈသႅင်ႁိူၼ်းၼွင်ႉၼၢင်းလမ်။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ပီႈၼွင်ႉၼမ်ႉလၼ်ႈ ပူႇၸေႃႇတီႈတၢင်းယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈၼၼ်ႉၵေႃႈ လွင်ႈႁွင်ႉၶႂၼ်ၶႂၼ်မႃးယူႇၶႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ်မႃး တေမႃးလႄႇၸႂ်ႁႃႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် လႆႈလီယူႇၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႆႈလႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈႁႂ်ႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၶဵဝ်ပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းသေလႄႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇတႆႈ ၵူဝ်းၵွႆႇတႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း လႆႈၸၢမ်ၸေႈၸိမ်ႇ တၢင်းယူႇလီမၢၵ်ႈမီး လႆႈလူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၼလီ သီလမျၢတ်ႈ ၽႃႇဝၼႃႇမျၢတ်ႈ ႁႂ်ႈမျၢတ်ႈထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸႂ်ၼၵ်းယုမ်ႇႁူဝ်ၸႂ်ၼွင်ႉၼၢင်းလႆႈ ယူႇၼၢင်းယဝ်ႉ မၢၵ်ႇႁူဝ်ၸႂ်ၸႂ်ဝႆႉ။ ၸိူဝ်းသေၼွင်ႉၼၢင်းၸႂ်ပႆႇယၢမ်ႈမီးၸူး မႂ်းၶိုၼ်းၸႂ်ဢွၼ်ႇၸႂ်လဵၵ်ႉဝႆႉတႃႇသေႇ။ လွင်ႈတႃဢွၼ်ႇၼႆႉ ယၢမ်ႈမီးတီႈၸင်ႇၼိူဝ် ပႅတ်ႈတူၺ်းလႆႈၵူႈယၢမ်း သူၸၢႆးတၢႆၵေႃႈဢမ်ႇႁၢႆလၢႆ။ တွပ်ႇၸုမ်ႇတႃႁၵ်ႉ မၢၵ်ႇႁူဝ်ၸႂ်ၸႂ်ဝႆႉ။ ပေႃးဢမ်ႇလႆႈယူႇပဵၼ်ၽူဝ်ၸဝ်ႈႁိူၼ်းလင် ယူႇၸၢႆးပီႈဢဝ်ယႃႇၸႂ်လွင်ႈတၢင်းမႆႈ သၢႆတႃပီႈဢဝ်ၵဵပ်းဢွၼ်ႇမိူဝ်ႈယၢမ်းလႂ် ၸိူဝ်းသေၸၢႆးဢဝ်ၽႂ်ဢမ်ႇလႆႈႁၵ်ႉၼႃႇ။